မႂ်ႇသုင်ၶႃႈ ပီႈၼွင်ႉၵူႈၵေႃႉၶႃႈၼေႃႈ။ မိူဝ်ႈၼႆႉ ၶႃႈႁဝ်းဢွၼ်ပီႈၼွင်ႉႁဝ်းတင်းသဵင်ႈၶဝ် မႃးတီႈၵျွင်းမႆႉႁုင်းလႆၼႆႉၶႃႈၼေႃႈ။ မႆႉႁုင်းလႆ ဢၼ်ဝႃႈၼၼ်ႉ မိူဝ်ႈၸဝ်ႉလႆႈယူႇၼိူဝ်လွႆတၢင်းၼိူဝ်ပုၼ်ႉၼႆႉၶႃႈၼေႃႈ။ ယူႇၼိူဝ်လွႆတၢင်းၼိူဝ်ပုၼ်ႉ မၼ်းၶၢႆႉမႃးတၢင်းႁၢၵ်ႈတၢင်းလိၼ်ၼႆႉ ပဵၼ်တၢင်းလူင်းမႃးၶႃႈၼေႃႈ။ သဵင်မိူင်းၶၢႆႉလူင်းမႃး သဵင်ပုၼ်ႉလင် ဢိုတ်း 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 ၼႆၶႃႈၼေႃႈ။ ၶႃႈလႆႈဢွၼ်ပီႈၼွင်ႉႁဝ်းၼႆၶႃႈၼေႃႈ၊ ပီႈၼွင်ႉႁဝ်း ဢၼ်တီႈပဵၼ်ၵူၼ်းၸွမ်းတူၺ်းၶႃႈႁဝ်းယူႇၼၼ်ႉ တေလႆႈႁၼ်လႆႈတူၺ်းၼႆၶႃႈၼေႃႈ။ လုၵ်ႉၼိူဝ်လွႆပုၼ်ႉၶႃႈၼႆႉၼႃႇ၊ ၼိူဝ်လွႆပုၼ်ႉၶႃႈၼႃႇ၊ ၼိူဝ်ၸိၵ်းလွႆပုၼ်ႉၶႃႈၼႆႉၼႃႇ၊ မၼ်းၶၢႆႉလူင်းမႃးၼႆၶႃႈ။ တေၼိူဝ်ၸိၵ်းလွႆပုၼ်ႉၶႃႈၼႃႇ။ ၼိူဝ်ၸိၵ်းလွႆၶႃႈ ပီႈၼွင်ႉႁဝ်း တေဢမ်ႇႁၼ်ႁိူၼ်းၶႃႈယဝ်ႉ။ ဢေႃႈ တေၸမ်ႁိူၼ်းၶဵဝ်ၶဵဝ် တေႁၼ်လင်ၶႃးၶဵဝ်ၶဵဝ်ဢိတ်းၶႃႈၼႆႉ၊ ၽႃၶဵဝ်ၶဵဝ်ဢိတ်းၶႃႈၼႃႇ၊ တေႁိမ်းပုၼ်ႉၶႃႈၼႃႇ။ မၼ်းယူႇၽၢႆႇတၢင်းသၢႆႉႁိူၼ်းၶႃႈၼေႃႈ၊ ၽၢႆႇတၢင်းသၢႆႉႁိူၼ်း ပိူဝ်ႈႁဝ်းတူၺ်းယူႇၽၢႆႇတၢင်းသၢႆႉႁိူၼ်းၶႃႈၼေႃႈ။ တေပုၼ်ႉၼႆႉ မၼ်းၶၢႆႉလူင်းမႃးလွႆးလွႆးၼႆၶႃႈၼေႃႈ၊ ၶၢႆႉလူင်းမႃးလွႆးလွႆးၼႆၶႃႈ။ မိူဝ်ႈၶၢႆႉလူင်းမႃး တၢင်းလိၼ်တၢင်းႁၢင်ႈၼႆႉ သဵင်ပုၼ်ႉလင် ဢိုတ်း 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 လူင်းမႃးၶႃႈၼေႃႈ။ မိူဝ်ႈၼႆႉ ဢွၼ်ပီႈၼွင်ႉႁဝ်းမႃးတူၺ်းၼႆႉ လႄႇႁွတ်ႈၵျွင်းမႆႉႁုင်းလႆၼႆႉၵေႃႈ ပိူဝ်ႈဢမ်ႇႁွတ်ႈတူၼ်ႈမႆႉႁုင်းလႆၵေႃႈ မိူၼ်ဢမ်ႇႁွတ်ႈတီႈၵျွင်းမႆႉႁုင်းလႆၼႆႉၶႃႈၼေႃႈ။ မိူဝ်ႈၼႆႉ ၼႆႉၶႃႈ မႆႉႁုင်းလႆဝႃႈၼၼ်ႉ မိူၼ်ၼႆၶႃႈၼႆႉၶႃႈ ဢွၼ်ပီႈၼွင်ႉႁဝ်းမႃးတူၺ်းၶႃႈၼေႃႈ။ မႃးတၢင်းလိၼ် တၢင်းႁၢၵ်ႈ တၢင်းတူၼ်ႈၶႃႈၼေႃႈ၊ ၸိင်ႈ မၼ်းၵေႃႈၸိင်ႈႁဵတ်းၼႆမႃးလဵဝ်ၶႃႈၼေႃႈ။ မၼ်းၵေႃႈၸိၵ်းၸုၵ်းသိုဝ်ႈၶႃႈၼႃႇ၊ မၼ်းတေပဵၼ်ၵိူင်းၵိူင်းဢိတ်းၶႃႈၼႆႉ၊ မၼ်းၵေႃႈလႆလူင်းမႃး။ မိူဝ်ႈဝၼ်းၼၼ်ႉတႄႉ ဢမ်ႇယႂ်ႇၶႃႈၼႃႇ၊ ဢမ်ႇယႂ်ႇပဵင်းၼႆၶႃႈၼႃႇ၊ မၼ်းလၢႆသိပ်းပီမႃးၼႆႉၶႃႈၼေႃႈ။ ၼႆႉၶႃႈ ဢွၼ်ပီႈၼွင်ႉႁဝ်းမႃးတူၺ်းၼႆႉၶႃႈၼေႃႈ။ ၼႆႉၶႃႈ တီႈတႄႇမႃး တီႈပဵၼ်ဝႃႈ ၵျွင်းမႆႉႁုင်းလႆ ဢၼ်ဝႃႈၼၼ်ႉၶႃႈၼေႃႈ။ ၼႆႉၶႃႈ ၶႅမ်ႉလႅပ်ႈၼႃႇႁႃႉ။ ပိူဝ်ႈပီႈၼွင်ႉႁဝ်းတင်းလၢႆ ပီႈၼွင်ႉၵူႈၵေႃႉၼႆႉၶႃႈၼေႃႈ၊ ပေႃးယူႇၼႂ်းၵဵင်းမႆႇၼႆႉၶႃႈၼေႃႈ၊ ပိူဝ်ႈမႃးလႄႇတူၺ်း မႃးလႄႇတီႈၵျွင်းမႆႉႁုင်းလႆၼႆႉၵေႃႈလႆႈၶႃႈၼေႃႈ။ မႃးထၢမ်ပိူၼ်ႈတၢင်းၼႆႉ ပိူၼ်ႈမႆႉႁုင်းလုၵ်ႉၵႃႈလႂ် ၶၢႆႉလူင်းမႃးၼႆႉၵေႃႈ မႃးထၢမ်ပိူၼ်ႈၶႃႈ။ မႆႉႁုင်းၼၼ်ႉ မိူဝ်ႈၸဝ်ႉယူႇၼိူဝ်လွႆၼႆႉ ၶၢႆႉလူင်းမႃးယူႇၼႂ်းႁူၺ်ႈၼႆႉၼႆႉၶႃႈၼေႃႈ။ ႁဝ်းမီးၸဝ်ႈၶူးပႃးၼိုင်ႈၼႆႉၶႃႈၼေႃႈ။ ႁဝ်းမႃးႁၼ်ဝႃႈ တီႈၶႅမ်ႉလႅပ်ႈလီ လီႁဵတ်းၵျွင်းၼႆႉၵေႃႈ ၸဝ်ႈၵေႃႈလႄႈ မႃးႁဵတ်းၵျွင်းဝႆႉၼႆႉၶႃႈၼေႃႈ။ မိူဝ်ႈတႄႇၸႃႉၼႆႉ မႃးယူႇၼႂ်းႁူၺ်ႈၼႆႉၵေႃႈ ႁဝ်းမီးၵူၼ်းလူႇတီႈလိၼ်ၼိူဝ် တီႈၼိူဝ်ၸိၵ်းလွႆၶႃႈၼေႃႈ။ ၸဝ်ႈၵေႃႈလႄႈ ႁဵတ်းၵျွင်းယူႇတီႈၼိူဝ်ၸိၵ်းလွႆပုၼ်ႉၼႆႉၶႃႈၼေႃႈ။ တေႃႇပေႃးႁွတ်ႈမိူဝ်ႈလဵဝ်ၼႆႉၵေႃႈ ၵျွင်းၼၼ်ႉႁဵတ်းမႃးလႆႈပဵၼ်လၢႆသိပ်းပီယဝ်ႉၶႃႈ။ ၼႆႉႁႃႉ ဢဝ်တူၺ်းမႆႉႁုင်းၼႆႉၼေႃႈ။ မိူဝ်ႈလဵဝ်ဝႃႈ မႆႉႁုင်းဢႃႉ ပေႃးမီးပေႃႇရိဝၢၼ်ႇၼၼ်ႉၼႆႉၶႃႈၼေႃႈ၊ ပေႃးမီးလုၵ်ႈမီးလၢၼ်ၼႃႇ ဢွၵ်ႇမႃးထႅင်ႈၼႆႉၶႃႈၼေႃႈ။ တူၼ်ႈမႆႉႁုင်းဢၼ်ဝႃႈၼၼ်ႉ တီႈၶၢႆႉလူင်းမႃးၶႃႈၼႃႇ။ ယိၼ်းၸူမ်းသိူဝ်းၶႃႈ တီႈဢွၼ်ပီႈၼွင်ႉႁဝ်းလႆႈမႃးတူၺ်းၼႆႉၶႃႈၼေႃႈ။ မိူဝ်ႈတႄႇမႂ်ႇမႂ်ႇၼႆႉ ႁဵတ်းပဵၼ်ၵျွင်းၵႃႈတႂ်ႈၵႃႈၼႆႉၶႃႈၼေႃႈ။ မိူဝ်ႈလဵဝ်ၼႆႉ ႁဵတ်းယူႇႁွတ်ႈတၢင်းၼိူဝ်ပုၼ်ႉၶႃႈၼေႃႈ။ ပုၼ်ႉၶႃႈ ယူႇၼိူဝ်လွႆ ၼိူဝ်ၸိၵ်းလွႆၶႃႈၼႃႇ။ ၵျွင်းမိူဝ်ႈလဵဝ်တႄႉ ယူႇၼိူဝ်ၸိၵ်းလွႆၶႃႈၼႆႉ။ ဢၼ်ပီႈၼွင်ႉႁဝ်းမႃးတူၺ်းၼႆႉၶႃႈၼေႃႈ။ မၼ်းပဵၼ်တီႈၶႅမ်ႉလႅပ်ႈ တီႈလီတူၺ်းၶႃႈၼေႃႈ။ ႁဝ်းမႃးႁွတ်ႈတူၺ်း ပိူဝ်ႈမႃးႁွတ်ႈၵႃႈၼႆႉ မိူၼ်မႃးႁွတ်ႈၵျွင်းမႆႉႁုင်းလႆၼႆႉၶႃႈၼေႃႈ။ ၶႅမ်ႉလႅပ်ႈယဵၼ်ၼႃႇႁႃႉ။ သဵင်ၼမ်ႉၵေႃႈ ပုၵ်ႉၸေႃႉၸႅၵ်ႇၸႅၵ်ႇၶႃႈၼႃႇ၊ ၼမ်ႉမႆႈလႆႈၶႅမ်ႉတင်းပီၼႆၶႃႈ၊ လႆသေႇသေႇၼႃႇ ယူႇၼႂ်းႁူၺ်ႈၼႆႉတႄႉ။ မၼ်းတေမီးၼမ်ႉမႆႈလႆပူၼ်ႉလူင်းမႃးၼႆႉၶႃႈၼေႃႈ။ ၸမ်မႆႉႁုင်းလႆ ၸမ်မႆႉႁုင်းၼႆႉၼႆႉၵေႃႈ မီးၸဝ်ႈၶူးလႆႈႁဵတ်းၸဝ်ႈၼၵႃးဝႆႉၼႆႉၶႃႈၼေႃႈ။ ၸဝ်ႈၼၵႃးဢၼ်တီႈပႂ်ႉတူၼ်ႈမႆႉႁုင်းၼႆႉ ၸဝ်ႈလႆႈမႃးႁဵတ်းပုင်ႇႁၢင်ႈၼၵႃးဝႆႉၼႆႉၶႃႈၼေႃႈ။ ၼႆႉၶႃႈ တီႈႁဝ်းႁၼ်ယူႇၼႆႉၶႃႈ။ ၶႅမ်ႉလႅပ်ႈၶႃႈၼေႃႈ။ ၼႆႉၶႃႈ မီးဝေႃႇၼမ်ႉၼၵႃးၼႆႉၶႃႈၼႃႇ၊ ၼၵႃးတင်းၼမ်ႉၼႆႉ မၼ်းၶွင်ၶူႈၵၼ်ၼႆႉၶႃႈၼေႃႈ။ ၸဝ်ႈလႆႈမႃးႁဵတ်းဝေႃႇၼမ်ႉၼၵႃးဝႆႉပၼ်ႁေၼႆႉၶႃႈၼေႃႈ၊ ဝႆႉပႂ်ႉပၼ်တီႈမႆႉႁုင်းၼႆႉၶႃႈ။ ၸဝ်ႈတေလႆႈတူၺ်းႁၼ်ဝႆႉ ဢၼ်တေပဵၼ်ၸဝ်ႈၼၵႃးႁဝ်းၼႆႉၶႃႈၼေႃႈ။ မႃးယူႇတီႈတူၼ်ႈမႆႉႁုင်းၼႆႉၼႆႉၶႃႈယဝ်ႉ။ ၼၼ်ႉတႄႉ ၵေႃႈဢမ်ႇႁူႉၶႃႈၼႃႇ။ ၸဝ်ႈတူၺ်းႁၼ်ယင်းႁိုဝ် ဢမ်ႇႁူႉၶႃႈၼႃႇ။ ၸဝ်ႈၵေႃႈလႆႈႁဵတ်းတီႈၼၵႃးႁဝ်းမႃး ၸဝ်ႈၼၵႃးႁဝ်းမႃးယူႇႁေၼႆၼေႃႈ။ ၸဝ်ႈၶုၼ်ၼၵႃးႁဝ်းမႃးယူႇႁေ ႁဵတ်းႁႂ်ႈၸဝ်ႈၼၵ်ႉၶုၼ်ၼၵႃးႁဝ်းမႃးယူႇၼႆၶႃႈၼေႃႈ။ ၼႆႉႁႃႉ မႆႉႁုင်းဢဝ်တူၼ်ႈယႂ်ႇၼႃႇ မိူဝ်ႈလဵဝ်ၶႃႈၼႃႇ။ ဢူဝ်ႈ ယႂ်ႇၼႃႇၶႃႈ။ တၢင်းသုင်ၼႆႉၵေႃႈ မွၵ်ႈႁိူၼ်းၼႆႉ ႁိူၼ်းလၢႆၸၼ်ႉၶႃႈၼႃႇ။ မွၵ်ႈႁိူၼ်းသွင်ၸၼ်ႉၵိုင်ႇၶႃႈၼေႃႈ။ ၸမ် မွၵ်ႈသွင်ၸၼ်ႉၵိုင်ႇ ၸမ်ၸမ်သၢမ်ၸၼ်ႉၶႃႈၼေႃႈ။ တင်းယၢဝ်းတင်းသုင်မွၵ်ႈၼၼ်ႉၶႃႈၼေႃႈ။ တင်းၵႂၢင်ႈတႄႉယႂ်ႇၼႃႇၶႃႈ။ တင်းၵႂၢင်ႈတႄႉမၼ်းယႂ်ႇၶႃႈ ႁူမ်ႈၵႂႃႇၵႆၼႃႇၶႃႈၼႃႇ။ ၵိင်ႇတႄႉၵႂႃႇႁွတ်ႈၵူႈၽင်ႇလွႆၶႃႈၼေႃႈ။ မၼ်းပဵၼ်ႁူၺ်ႈလူင်းမႃးၼႆႉ မီးတီႈပဵင်းဢိတ်းၼႆႉၶႃႈၼေႃႈ။ ပေႃးၽႂ်ၼႆႉၶႃႈၼေႃႈ မီးၶိင်ႇၽွင်းယၢမ်း မီးႁၢင်ႈၼႆၵေႃႈ ၶႂ်ႈမႃးလႄႇၵေႃႈ မႃးလႄႇလႆႈၶႃႈ၊ မႃးလႄႇၵျွင်းမႆႉႁုင်းလႆၶႃႈလႄႈၶႃႈၼေႃႈ။ ႁပ်ႉႁူမ်ၸူမ်းတွၼ်ႈယူႇၶႃႈ မႃးလႄႇၵူၺ်းၼႆႉၶႃႈၼေႃႈ။ မၼ်းၵေႃႈ ၶႂ်ႈႁၼ် ဢမ်ႇယၢမ်ႈႁၼ်ၼႆၵေႃႈ တေလႆႈမႃးႁၼ်ၶႃႈ။ ၼၼ်ႉၶႃႈ ႁွင်ႉၵျွင်းမႆႉႁုင်းလႆ ဢၼ်ဝႃႈၶႃႈၼေႃႈ။ မႆႉႁုင်းလႆ ၶိုဝ်း မႆႉႁုင်းလႆ မၼ်းပွင်ႇဝႃႈ ပဵၼ်မႆႉႁုင်းၶၢႆႉတီႈမၼ်းၵူၺ်းၼႆၶႃႈၼေႃႈ။ တင်းလိၼ်တင်းတူၼ်ႈၼႆႉ ၶၢႆႉလူင်းမႃး သဵင်ပိူၼ်ႈလင် ဢိုတ်ႇ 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 လူင်းမႃးၶႃႈၼေႃႈ။ မိူဝ်ႈပိူၼ်ႈႁၼ်ၼႆႉတႄႉ မၼ်းမိူၼ်ၸိူင်ႉၽႅၼ်ႇလိၼ် မိူၼ်ၸိူင်ႉဢိင်သၼ်ႇၼႆၶႃႈဝႃႈ။ ၵူၺ်းမၼ်းႁမ်ႉမႃး ႁမ်ႉ လိူၵ်ႈလိူၵ်ႈမႃးဢဝ် တင်းတူၼ်ႈမႆႉႁုင်းႁေ တင်းႁၢၵ်ႈႁေ တင်းလိၼ်ႁေ လူင်းမႃးပဵၼ်သၢႆ လူင်းမႃးၶႃႈၼေႃႈ။ တေလွႆပူၼ်ႉတီႈၶႃႈဝႃႈၶႃႈၼႃႇ။ မႃးလွႆးလွႆး သဵင်တင်ႈ ဢိုဝ်ႈ ၶႃႈၼႃႇ။ တေပူၼ်ႉမႃး ၶႂ်ႈမွၵ်ႈ ၶိုင်ႈလၵ်းၼႆၶႃႈၼေႃႈ။ တေၵႂႃႇတေတီႈၶႃႈၶၢႆႉမႃး မွၵ်ႈၶိုင်ႈလၵ်းၼႆၶႃႈၼေႃႈ။ မွၵ်ႈၸမ်ၸမ် 1 ၵီႇလူဝ်ႇမႅတ်ႉ 1 ၵီႇလူဝ်ႇမီႇတႃႇၼႆၶႃႈၼႃႇ။ ပေႃးၽႂ်မီးၶိင်ႇၽွင်းယၢမ်းၼႆၵေႃႈ မႃးလႄႇလႆႈၶႃႈၼေႃႈ။ မႃးလႄႇတူၺ်းတူၼ်ႈမႆႉႁုင်းဢၼ်လႂ်ၼႆၶႃႈၼေႃႈ။ ၵေႃႈလႄႈမႃးထၢမ်ၶႃႈၼႃႇ၊ ပိူၼ်ႈဢမ်ႇထၢမ်မႃး တေဢမ်ႇႁူႉၶႃႈ၊ မႃးတီႈၵျွင်းၼိူဝ်ၼႃႇၶႃႈ တေဢမ်ႇႁူႉ။ ဢၼ်တူၼ်ႈမႆႉႁုင်းလႆတႄႉ မၼ်းယူႇၼႂ်းႁူၺ်ႈၶႃႈၼႆႉၼႃႇ။ ၶႃႈ ယူႇၼႂ်းႁူၺ်ႈၼႃႇၶႃႈ။ ဢူဝ်ႈ ၶႅမ်ႉလႅပ်ႈၼႃႇၶႃႈ ႁူမ်ႈယဵၼ်ၼႃႇၶႃႈ။ တူၼ်ႈမႆႉႁုင်းၵေႃႈ ဢွၵ်ႇလုၵ်ႈဢွၵ်ႇလၢၼ်ၼမ်ၼႃႇၶႃႈ မိူဝ်ႈလဵဝ်တႄႉ လၢႆတူၼ်ႈၼေႃႈၶႃႈ။ တၢင်းပုၼ်ႉၵေႃႈမီးၶႃႈၼေႃႈ။ ပဵၼ်ပရိဝၢၼ်ႇၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ မီးတူၼ်ႈလဵၵ်ႉတူၼ်ႈၼွႆႉ မီးလၢႆတူၼ်ႈၼႃႇၶႃႈ။ ၶႃႈ ၽူမ်ၸူမ်းတွၼ်ႈၶႃႈ။ ဢေႃႈ ၼႆႉပဵၼ်တၢင်းတႃႇတေမႃးတူၼ်ႈမႆႉႁုင်းလႆၼႆၶႃႈၼေႃႈ၊ လုၵ်ႉၼိူဝ်လွႆလူင်းမႃးၶႃႈ။ ဢၼ်ၼၼ်ႉ တူၺ်းႁၼ်ယူႇပုၼ်ႉၼၼ်ႉ ပဵၼ်ၶူႈလႆ တႄႇၼိူဝ်ၵျွင်းဢၼ်လူင်းမႃးၶႃႈၼႃႇ၊ ၸိၵ်းလွႆၶႃႈၼႃႇ၊ လူင်းမႃးလွႆးၼၼ်ႉၶႃႈ။ လူင်းမႃးပုၼ်ႉၵေႃႈ ၵူၺ်ႉသၢႆႉ ၵူၺ်ႉလိမ်ႇသၢႆႉမႃးၶႃႈၼႃႇ။ ယဝ်ႉၼႆၵေႃႈ မႃးလွႆးလွႆးၶႃႈ၊ မႃးတၢင်းလႂ်ၵေႃႈလႆႈၶႃႈၼႃႇ၊ ပႆၵႂႃႇလွႆးလွႆးၶႃႈၼေႃႈ။ ပႆၵႂႃႇ မၼ်းတေႁၼ် မၼ်းတေတူၺ်းႁၼ်လင်ၶႃးဝႃႈၼႆၶႃႈၼႆႉၼေႃႈ။ တေႁၼ်ဝႃႈၼႆၶႃႈၼႆႉ၊ တေၸိၵ်းလွႆတူၵ်းလူင်းမႃးႁၼ်ၶႃႈ။ ပိူဝ်ႈပူၼ်ႉၵျွင်း ပုင်ႇႁၢင်ႈၵျွင်းဝႃႈၼႆၵႂႃႇ ဢၼ်တီႈပႅၼ်ၶိုၼ်ႈၵၼ်ပုၼ်ႉၼၼ်ႉ ၼၼ်ႉပဵၼ်မႆႉႁုင်းလႆႁဝ်းၼႆၶႃႈၼေႃႈ။ မႆႉႁုင်းလႆ ဢၼ်ၶႅမ်ႉလႅပ်ႈႁဝ်းၼႆၶႃႈၼေႃႈ၊ ၶွင်တီႈၵျွင်းမႆႉႁုင်းလႆႁဝ်းၼႆၶႃႈၼေႃႈ။ ၼႆႉပဵၼ်တၢင်းမႃးၼႆၶႃႈၼေႃႈ။ ဢၼ်ပီႈပီႈၼွင်ႉၼွင်ႉႁဝ်း မႃးတူၺ်းၵၼ်ၼႆၶႃႈၼေႃႈ။ ၶႃႈတူၺ်း ၶႃႈတိုၵ်ႉတေပႆမိူဝ်းၶိုၼ်းၶႃႈၼႃႈ။ ဢွၼ်တူၺ်းတၢင်းၶႃႈ။ ႁႂ်ႈႁၼ်ၵပ်းႁူၵပ်းတႃႁဝ်းၼႆၶႃႈၼေႃႈ။ ၼႆႉ တၢင်းပႆမႃးၼႆၶႃႈ။ ၵတ်းယဵၼ်ၼႆႉၶႃႈၼႃႈ ၵႃႈၼႆႉတႄႉၼႃႈ။ မိူဝ်ႈလဵဝ် ပိူၼ်ႈတိုၵ်ႉႁႆႇၵွင်ႁႆႇမွင်းၶႃႈ။ မိူဝ်ႈၼႆႉပဵၼ်ပွႆးၵထိၼ်ႇၶႃႈ။ ၶႃႈတေဢွၼ် ၶႃႈၵေႃႈလႄႈ ယၢၵ်ႇႁႂ်ႈ ၶႂ်ႈႁႂ်ႈပီႈၼွင်ႉႁဝ်း လႆႈႁူႉႁၼ်ၸွမ်းလွင်ႈ တီႈဝႃႈ ဝတ်ႉၵျွင်းမႆႉႁုင်းလႆႁဝ်း ႁဵတ်းႁိုဝ်ပေႃးပဵၼ်မႃးၼႆၶႃႈၼေႃႈ။ ၶႃႈၵေႃႈဢွၼ်ပီႈၼွင်ႉႁဝ်း တင်းသဵင်ႈမႃးတူၺ်းၼႆၶႃႈၼေႃႈ။ ၼႆႉ တေၶိုၼ်ႈၶူႈလႆမိူဝ်း ၶိုၼ်ႈတီႈၵျွင်းၶႃႈ။ လုၵ်ႉၼိူဝ်လွႆလူင်းမႃးၶႃႈၼေႃႈ။ မၼ်းၶႂ်ႈၸၼ်ဝႆႉၶႃႈၼေႃႈ။ ၸၼ်ဝႆႉၶႃႈ။ ဢၢႆႈလွႆတႄႉ ၶႂ်ႈမိူၼ်တၢင်းၶိုၼ်ႈလွႆၽင်ႇၶူင်းၼႆၶႃႈ။ ၵူၺ်းဝႃႈ မၼ်းဢမ်ႇၵႆၶႃႈၼေႃႈ။ မၼ်းၵၼ်မိူၼ်ၼႆၶႃႈၼႆႉ။ ပေႃးလူင်းႁွတ်ႈမႃးၵွတ်ႇ ၵူၼ်ႈႁူၺ်ႈႁဝ်း တူၺ်းၵႂႃႇတၢင်းပုၼ်ႉၶိုၼ်းၼႆၵေႃႈ တေႁၼ်ၵျွင်းၼႂ်းႁူၺ်ႈၶႃႈ။ ႁၼ်ၵျွင်းၼႂ်းႁူၺ်ႈႁေ ႁၼ်တူၼ်ႈမႆႉႁုင်းလႆၼႆၶႃႈၼေႃႈ။ ပုၼ်ႉၶႃႈ ပုၼ်ႉၵျွင်းဢၼ်ၼၼ်ႉ ပဵၼ်တူၼ်ႈၶဵဝ်ၶဵဝ်ၼႆၶႃႈ။ ဢၼ်သိုဝ်ႈၸိၵ်းၵျွင်း ဢၼ်သိုဝ်ႈၸိၵ်းၵျွင်းလင်ၼၼ်ႉ ၼၼ်ႉပဵၼ်မႆႉႁုင်းလႆႁဝ်းၼႆၶႃႈၼေႃႈ။ ပေႃးၼၼ်ၼေႃႈ ၶႃႈတေဢွၼ်ၶိုၼ်ႈၵွၼ်ႇ ၼိူဝ်ၸိၵ်းလွႆၵွၼ်ႇၶႃႈၼေႃႈ။ တေႁိူဝ်ႉထႅင်ႈၵမ်းၶႃႈၼႃႈ။ ပုတ်းထၢႆႇ ပုတ်းပေႃႉႁၢင်ႈ ဝီႇတီႇဢူဝ်ႇၵႂႃႇၸွမ်းဝႆႉတႄႉ ၵမ်းၵူဝ်ၵိင်ႈလူင်းလွႆၶႃႈ မၼ်းၸၼ်ၼႃႇၶႃႈၼႃႈ။ ၵမ်းဝႆႉတႄႉ ဢွၼ်ပီႈၼွင်ႉႁဝ်းမႃးတူၺ်းထႅင်ႈၵမ်းၼႆၶႃႈၼေႃႈ။ ၵမ်းဝႆႉတႄႉ ႁၼ်လီၶႃႈ ႁဝ်းမႃးယူႇၼႂ်းၵၢင်လွႆ တိုၵ်ႉလိုဝ်ႈႁိူဝ်ႉၶႃႈၼႃႈ။ ဢၼ်မႆႉႁုင်းလုၵ်ႉတီႈလႂ်လႆမႃး လုၵ်ႉတီႈလႂ်ႁႂ်ႈၶၢႆႉမႃးၼႆ ဢၼ်ဝႃႈၼၼ်ႉ တီႈမၼ်းၶၢႆႉမႃး ၵွပ်ႈတူဝ်ၸဝ်ႈၵဝ်ႇမၼ်းၼႆၶႃႈၼေႃႈ။ တေဢဝ် ဢၼ်ပီႈၼွင်ႉႁၼ် ဢၼ်ႁိူၼ်းသီၶဵဝ်ၶဵဝ်ၶႃႈၼႆႉၼႃႇ။ မၼ်းတေယူႇၸမ်ၸမ်ႁူၺ်ႈၼၼ်ႉၼႆၶႃႈၼေႃႈ။ ၼၼ်ႉၵေႃႈ ပုၼ်ႉၶႃႈ လဵဝ်ပုၼ်ႉလႆလူင်းမႃးၸွမ်းႁူၺ်ႈၶႃႈၼေႃႈ။ လႆလူင်းမႃးတိၵ်းတိၵ်းၶႃႈၼေႃႈ။ တေႃႇပေႃးမႃးႁွတ်ႈ မိူဝ်ႈလဵဝ်ၼႆႉၶႃႈၼေႃႈ။ ၼႆႉႁႃႉ သိုဝ်ႈၼႃႇ ၸိၵ်းၵျွင်းၶႃႈၼႆႉၼႃႇ။ ၼႆႉပဵၼ်မႄႈႁုင်းလႆႁဝ်းၼႆႉၶႃႈၼေႃႈ။ တေႃႇပေႃးႁွတ်ႈၵႃႈၼႆႉၶႃႈ။ ၶႃႈႁၼ်လီၶႃႈ တေၸီႉၼႄတီႈၵမ်းၼႆႉၶႃႈၼေႃႈ။ တေဢဝ်တီႈပုၼ်ႉၼႆႉၶႃႈၼေႃႈ။ လႆမႃးၼႆႉၶႃႈ။ ၼႆႉ မၼ်းၶႂ်ႈတၢင်းၶိုၼ်ႈၸၼ်ႉၼႃႇၶႃႈၼေႃႈ။ မႂ်ႇသုင် မႂ်ႇသုင်ၶႃႈ ပီႈၼွင်ႉတႆးတင်းသဵင်ႈၶႃႈ။ ပီႈၼွင်ႉတႆးမိူင်းထႆး မိူင်းတႆး မိူင်းထႆး ၼႂ်းမိူင်းၶႄႇ ယူႇၵူႈတီႈၵူႈတၢင်းၶႃႈၼေႃႈ။ မိူဝ်ႈၼႆႉ ဢွၼ်ပီႈၼွင်ႉႁဝ်းမႃးတူၺ်းတီႈတူၼ်ႈမႆႉႁုင်း ယၢမ်ႈတင်ႈယူႇၵႃႈၼႆႈၼႆႉၶႃႈၼေႃႈ။ ၸမ်ၸမ်ထႅင်ႈၼမ်ႉၼႆႉၶႃႈၼေႃႈ။ ယၢမ်ႈယူႇၵႃႈၼႆႈ တူၼ်ႈမႆႉ ယၢမ်ႈၸိင်ႈယူႇၵႃႈၼႆႈၼႆႉၶႃႈၼေႃႈ။ ယၢမ်ႈယူႇၵႃႈပုၼ်ႉၶႃႈၼႆႉၼႃႇ။ မိူဝ်ႈၸမ်ၸမ် 20 ပီပူၼ်ႉမႃးၶႃႈၼေႃႈ။ မၼ်းၵေႃႈယူႇလီၶၢႆႉလူင်းမႃးၶႃႈၼေႃႈ။ တင်းလိၼ်တင်းတူၼ်ႈၼႆႉ ၶၢႆႉလူင်းမႃးၶႃႈ။ ႁွႆးတူၼ်ႈမႆႉ ႁွႆးလိၼ် ႁွႆးဢၼ်ၵေႃႈ တိုၵ်ႉၵိုတ်းယူႇၶႃႈ။ လူင်းၵႂႃႇၼႃႇႁႃႉ လူင်းၵႂႃႇၸၢၵ်ႇၼႆႉ တေႃႇၵႂႃႇႁွတ်ႈၼႂ်းႁူၺ်ႈပုၼ်ႉၼႆႉၶႃႈၼေႃႈ။ တၢင်းတႂ်ႈၼၼ်ႉၼေႃႈ တႄႇၵႃႈၼႆႉၵႂႃႇ မွၵ်ႈ 800 ပေႇၼႆႉၶႃႈၼေႃႈ။ မွၵ်ႈၼၼ်ႉၶႃႈ တၢင်းၵႆ မွၵ်ႈ 800 ပေႇၼႆႉၶႃႈၼေႃႈ။ ၼႆႉႁႃႉ ႁွႆးဢႃႈ တိုၵ်ႉႁၼ်ၶႃႈၼႆႉၼႃႇ ၼႆႉၼႃႇ ႁွႆးလိၼ် ႁွႆးႁၢင်ႈ တီႈတူၼ်ႈယၢမ်ႈယူႇ တိုၵ်ႉၵိုတ်းၶႃႈ ဢမ်ႇလႆႈထူမ်ၶႃႈ။ ဢဝ်ဝႆႉပၼ်ပီႈၼွင်ႉႁဝ်းမႃးတူၺ်းၼႆႉၶႃႈၼေႃႈ။ မႆႉႁုင်းလႆ ဢၼ်ဝႃႈၼၼ်ႉၼႆႉၶႃႈၼေႃႈ။ မၼ်းလႆၵႂႃႇႁိုင်ၶႃႈ။ မိူဝ်ႈလဵဝ်ၼႆႉ တူၼ်ႈယႂ်ႇၼႃႇၶႃႈၼေႃႈ။ ၵေႃႈလႄႈ ႁဵတ်းပဵၼ်ၵျွင်းမႆႉႁုင်းလႆၶိုၼ်ႈမႃးၼႆႉၶႃႈၼေႃႈ။ ဢၼ်ပီႈၼွင်ႉႁဝ်းမႃးတူၺ်း ဝၢင်းယၢမ်ႈယူႇၵႃႈလႂ် ၵႂႃႇႁွတ်ႈယဝ်ႉ မီးၵႃႈလႂ်ၼႆႉၶႃႈၼေႃႈ။ တေႃႇပေႃး တီႈပီႈၼွင်ႉႁဝ်းႁၼ်ၼႆႉ ၼႆႉပဵၼ်ႁွႆးၶႃႈၼေႃႈ။ ၵႂႃႇတင်းလိၼ်တင်းတူၼ်ႈမႆႉၼၼ်ႉလႄႈၶႃႈ။ မၼ်းၸႂ်ႈလူမ်ႉၵႂႃႇၶႃႈၼႃႇ။ မၼ်းၼႆႉ တူၼ်ႈမႆႉၵေႃႈယူႇႁႂ်ႈၼၼ်ႉၵေႃႈ လႆၵႂႃႇလႆႈလွႆးၶႃႈၼေႃႈ။ တေႃႇပေႃးႁွတ်ႈၼႂ်းၵူၼ်ႈႁူၺ်ႈၼႆႉၶႃႈၼေႃႈ။ ၼႆႉၶႃႈ တေပဵၼ်ၵွပ်ႈ ၸဝ်ႈတီႈၸဝ်ႈတၢင်း ၸဝ်ႈဝၢၼ်ႈၸဝ်ႈမိူင်းၼႆႉၶႃႈၼေႃႈ။ တၢၼ်ႇ ဢၢတ်ႇၸႃႇၶၢႆႉၶၢႆႉတိင်ၼႆႉၵေႃႈလႆႈၶႃႈၼေႃႈ။ ဢၢတ်ႇၸႃႇပဵၼ်ထေႇဝတႃႇၼႆႉၶႃႈၼေႃႈ။ ဢၢတ်ႇၸႃႇပဵၼ်ၽီၶႃႈၼေႃႈ။ ဢဝ်ၶၢႆႉတိင်ၶႃႈၼႆႉၶႃႈၼေႃႈ။ ဢၼ်ၸဝ်ႈၶူးတီႈမႃးယူႇတႄႉ တေၽၼ်ႁၼ်ၼၵႃးၼႆႉၶႃႈယဝ်ႉ။ ၸဝ်ႈၵေႃႈလႆႈႁဵတ်းပဵၼ်ၼၵႃးၼႆႉ ဝႆႉႁိမ်းတူၼ်ႈမႆႉႁုင်းၼႆႉၶႃႈၼေႃႈ။ တူၼ်ႈမႆႉႁုင်းၼၼ်ႉၼႆႉၶႃႈၼေႃႈ။ တေႃႇပေႃးႁွတ်ႈမိူဝ်ႈလဵဝ် ပိူၼ်ႈဢဝ်တင်ႈၵျွင်း ၸိုဝ်ႈၵျွင်းၼႆႉဝႃႈ ၵျွင်းမႆႉႁုင်းလႆၼႆႉၶႃႈၼေႃႈ။ ၼႆႉပိုၼ်းတႄႇပဵၼ်မႃး ၵျွင်းမႆႉႁုင်းလႆၼႆႉၶႃႈ။ ဢွၼ်ႁဝ်းမႃးတူၺ်းၶႃႈၼေႃႈ။ ၼႆႉႁႃႉ တႄႇဢဝ်ၵႃႈၼႆႉၵႂႃႇၵမ်းလဵဝ်ၶႃႈၼႃႇ။ ၼႆႉ ႁွႆးတိုၵ်ႉမီးၶႃႈၼႃႇ။ ႁွႆးလိၼ်ႁၢႆၵႂႃႇ ႁွႆးမၼ်းထူင်ႉၵႂႃႇ ပဵၼ်တၢင်းမိူၼ်ၸိူင်ႉပိူၼ်ႈၶုတ်းၼမ်ႉႁွင်ႈၵမ်းလဵဝ်ၶႃႈၼေႃႈ။ ၼႆႉ လူင်းၵႂႃႇပုၼ်ႉၶႃႈ။ ၼႆႉၶႃႈ ၼႆႉၶႃႈ ၼႆႉႁႃႉ ယူႇၽၢႆႇၼိူဝ်ၼႆႉၶႃႈၼႆႉၼေႃႈ။ ၵမ်းၶႃႈ ဢွၼ်ၵႂႃႇတူၺ်းထႅင်ႈဢိတ်းဢွၼ်ႇၼႆႉၶႃႈၼေႃႈ။ ဢၼ်ၼႆႉတႄႉပဵၼ် လွႆၵႃႈၸၼ်ႉၼႆႉၼႃႇၶႃႈၼေႃႈ။ ၵေႃႈၸိူင်ႉၼႆတႄႉ ၼႆႉၶႃႈ ၼႆႉၶႃႈ ၼႆႉတႄႉပဵၼ်လိၼ်ဢၼ်တီႈမၼ်းယွပ်ႈယွမ်းၵႂႃႇဢၼ်လဵဝ်ၶႃႈၼႆႉၼႃႇ။ ၼႆႉၶႃႈ တီႈမႆႉႁုင်း တႄႇတီႈမႆႉႁုင်းၶၢႆႉၵႂႃႇၼႆႉဢၼ်လဵဝ်ၶႃႈၼႆႉတႄႉ တူၼ်ႈမႆႉႁုင်းယၢမ်ႈယူႇၵႃႈၼႆႉဢၼ်လဵဝ်ၶႃႈၼႆႉ။ ၼႆႉၶႃႈၼႃႇ ၼႆႉၶႃႈ ယၢမ်ႈယူႇၵႃႈၼႆႉၶႃႈ။ တႄႇၼႆႉ ႁႂ်ႈၶၢႆႉလူင်းၵႂႃႇၶႃႈၼေႃႈ။ တေႃႇပေႃးႁွတ်ႈတီႈၶဝ်ယၢမ်ႈၼႄ ပီႈၼွင်ႉၼွင်ႉႁဝ်းတူၺ်းၼႆႉၶႃႈၼေႃႈ။ ၼႆႉၶႃႈ တူၼ်ႈမႆႉႁုင်းလႆၼႆႉ တင်ႈယူႇတီႈ ဝၢၼ်ႈပဵင်းလူင် ၵူၺ်းဝႃႈ ပိူၼ်ႈႁွင်ႉ ပွၵ်ႉႁူဝ်ၼမ်ႉၼႆႉၶႃႈၼေႃႈ။ ဝၢၼ်ႈပဵင်းလူင် ဝဵင်းႁႅင် ၵဵင်းမႂ်ႇၼႆႉၶႃႈၼေႃႈ၊ ၸိုင်ႈထႆးၼႆႉၶႃႈၼေႃႈ။ ၽႂ်ၶႂ်ႈမႃးလႄႇၼႆႉၵေႃႈ မႃးလႄႇတူၺ်းလႆႈၶႃႈ။ မႃးထၢမ်ပိူၼ်ႈႁူႉၶႃႈၼႃႇ။ ၵျွင်းမႆႉႁုင်းလႆၼႆႉ ပိူၼ်ႈႁူႉၸၵ်းၵမ်ႈၼမ်ၶႃႈ။ တႄႉ ၼႆႉၵေႃႈပဵၼ်တႄႇပိုၼ်းပဵၼ်မႃးၶွင်ၵျွင်းမႆႉႁုင်းလႆၼႆႉၶႃႈ။ ၶႃႈၵေႃႈမႃးၼႄႁဝ်းၶႃႈ ၼႄႁဝ်းပီႈၼွင်ႉတင်းလၢႆၼေႃႈ။ ၽိူဝ်ႇမၢင်ၵေႃႉမၢင်လႂ် ၶႂ်ႈမႃးလႄႇ ၶႂ်ႈမႃးႁၼ်ၼႆၵေႃႈ မႃးလႄႇမႃးတူၺ်းလႆႈၶႃႈ။ ฐินวัดแม่ฮุงไหลนะครับผม กฐินวัดแม่ฮุงไหลจ้า